မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶႃႈ ၸၢႆးပဝ်ႇလႅင်းၼႆၶႃႈၼေႃႈ။ ၶႃႈ ၸၢႆးပဝ်ႇလႅင်းၵေႃႈ တေမီးၼင်ႇႁူဝ်ၶေႃႈ ဢၼ်မိူဝ်ႈဝႃးၼၼ်ႉၼႆၶႃႈၼေႃႈ။ မႆႉသေႇ ၸဝ်ႈၸၢႆးသိတ်ႉထတ်ႉထ လႆႈႁၼ် ၵူၼ်းၵိူတ်ႇ ၵူၼ်းၵႄႇ ၵူၼ်းတၢႆယဝ်ႉၼႆၶႃႈၼေႃႈ။ ဝၢႆးၼၼ်ႉမႃးၵေႃႈ ပဵၼ်ဢၼ်ၸႂ်ဢမ်ႇလီၼႆၶႃႈၼေႃႈ။ ပဵၼ်ၵူၼ်းသႃႇသူမ်ပႃႇရမီႇမၼ်းၼမ်ယဝ်ႉ ၵေႃႈလႄႈ လူဝ်ႇလႆႈဢွၵ်ႇႁႃဝႅတ်ႉလွင်ႈတၢင်းတၢႆၶႃႈ ၼႆၼႆဝႃႈ။ ဝၢႆးသေ မၼ်းၸဝ်ႈလႆႈႁူႉဝႃႈ ဢမ်ႇပူၼ်ႉလွတ်ႈလႆႈလွင်ႈတၢင်းတၢႆၼႆသေယဝ်ႉၵေႃႈ မိူဝ်းယွၼ်းသူင်ႇသင်ႇလုၵ်ႈမေးၵွၼ်ႇၼႆၶႃႈဝႃႈၼေႃႈ။ မိူဝ်းယွၼ်းသူင်ႇသင်ႇၼႆၶႃႈဝႃႈ။ မိူဝ်းယဝ်ႉၵေႃႈ မႆႈသမ်ႉ ဢၼ်ၼႆႉၶႃႈဝႃႈၼေႃႈ။ မိူဝ်းယွၼ်းသေယဝ်ႉၼေႃႈ ဢၼ်ပဵၼ်မေးၼၢင်း ဢၼ်ပဵၼ်ၸဝ်ႈၸၢႆးၼႆႉၶႃႈၼေႃႈ သမ်ႉလၢတ်ႈဝႃႈ ၶႃႈႁဵတ်းၸႂ်ဢမ်ႇလႆႈၼေႃႈ ၸဝ်ႈပူႇၸဝ်ႈပီႈ တေဢွၵ်ႇၵေႃႈ ႁႂ်ႈဢွၵ်ႇၵႂႃႇၵၢင်ၶမ်ႈၼႆၶႃႈဝႃႈၼေႃႈ။ ဝၢႆးသေၼႆႉမႃးၵေႃႈ လႆႈၵႂႃႇ ၽိူဝ်ႇဝၼ်းၶမ်ႈမႃးယဝ်ႉၼႆၶႃႈၼေႃႈ ဝၼ်းၶမ်ႈမႃးယဝ်ႉ ၸဝ်ႈၸၢႆးသိတ်ႉထတ်ႉထၼၼ်ႉၵေႃႈ ၶဝ်ႈၵႂႃႇၵွတ်ႇလုၵ်ႈၼႆၶႃႈဝႃႈ။ ဢၼ်ၼႆႉလႄႈ ဝူင်ႈၼႆႉၵိူတ်ႇမႃးယဝ်ႉၼႆဝႃႈ ဢၼ်ယိုတ်းတိတ်းယူႇၼႂ်းၸႂ်ၼႆႉၼႆဝႃႈ လႆႈၵေႃႈၵွတ်ႇႁွမ်ၼူမ်ပႅတ်ႈလုၵ်ႈသေယဝ်ႉၼႆၶႃႈၼေႃႈ။ ၸိတ်ႉၸႂ်ၼႆႉ လဵတ်ႈလဵဝ်မၢၵ်ႈၼႆၶႃႈၼေႃႈ။ ပေႃးၵူၼ်းႁၢင်ႈၼႆၶႃႈၼေႃႈ ပေႃးၸိတ်ႉၸႂ်လဵတ်ႈလဵဝ်ၼႆႉ မၼ်းၽၢတ်ႇလႆႈၶႃႈၼေႃႈ။ လုၵ်ႈၼႆႉ တိုၵ်ႉၵိူတ်ႇဢွၵ်ႇမႃးလႆႈ 3 ဝၼ်းၵူၺ်းၶႃႈၼေႃႈ။ ၵမ်းၼႆႉၵေႃႈလႄႈ ဢွၵ်ႇၵႂႃႇၵေႃႈ ႁွင်ႉၼၢႆးသၼၶႃႈ။ ႁွင်ႉၼၢႆးသၼႁႂ်ႈယဝ်ႉၵႂႃႇ ၶီႇမႃႉဢွၵ်ႇၵႂႃႇၼႂ်းဝၢင်းၶႃႈ။ ၽိူဝ်ႇၵႂႃႇႁွတ်ႈၽၵ်းတူဝၢင်းၶႃႈ။ ၵမ်းၼႆႉ မီးမႃၼၼ်ႉသမ်ႉမႃးပႂ်ႉၶႃႈဝႃႈ။ မႃၼၼ်ႉသမ်ႉဝႃႈ ၸဝ်ႈၸၢႆးၼေႃႈ တၢင်းၼွၵ်ႈၼၼ်ႉ မၼ်းတုၵ်ႉၶႁႅင်းၼႃႇ ယႃႇပေဢွၵ်ႇၵႂႃႇၼႆၶႃႈဝႃႈၼေႃႈ။ မႃၼၼ်ႉၵေႃႈ မႃးတုၵ်းယွၼ်း တၢင်းၼွၵ်ႈၼၼ်ႉ မီးတႄႉလွင်ႈတုၵ်ႉၶၵူၺ်းၼေႃႈ။ ယူႇၼႂ်းဝၢင်းၼႆႉ လႆႈသိူဝ်းလႆႈၵျေႃႇၼႆၶႃႈဝႃႈၼေႃႈ။ မူၼ်ႈမူၼ်ႈသိူဝ်းသိူဝ်းၼႆဝႃႈ ထႅင်ႈ 7 ဝၼ်း ၸဝ်ႈၸၢႆးၵေႃႈ တေလႆႈပဵၼ်ၸဝ်ႈၸၢႆးမႁႃၸၵ်ႉၵၽတ်ႉယဝ်ႉၼႆဝႃႈ ဢမ်ႇလူဝ်ႇလႆႈဢွၵ်ႇၵႂႃႇယဝ်ႉၼႆၶႃႈၼေႃႈ။ တၢင်းၼွၵ်ႈၼၼ်ႉ မီးတႄႉလွင်ႈတုၵ်ႉၶလၢႆလၢႆၼႆဝႃႈ။ ၵမ်းၼႆႉ ၸဝ်ႈၸၢႆးၼၼ်ႉၵေႃႈ ၸဝ်ႈၸၢႆးသိတ်ႉထတ်ႉထၼႆႉၵေႃႈ သမ်ႉဢမ်ႇထွမ်ႇၶဝ်ၼေႃႈ။ ၵေႃႈလႄႈဢွၵ်ႇၵႂႃႇတီႈႁိမ်းမႄႈၼမ်ႉၶူင်းၶႃၶဝ်ၼေႃႈ။ ဝၢႆးသေဢွၵ်ႇၵႂႃႇယဝ်ႉ ၵႂႃႇႁိမ်းမႄႈၼမ်ႉၶူင်းၶႃယဝ်ႉၵေႃႈ လႆႈၵႂႃႇႁၼ် လႆႈၵႂႃႇသေယဝ်ႉၵေႃႈ လႆႈတတ်းၶူၼ်ႁူဝ်ၼၼ်ႉၶႃႈၼေႃႈ။ တတ်းပူင်ၶူၼ်ႁူဝ်ယဝ်ႉၵေႃႈ ႁမ်ႉပိုဝ်ႉၶိုၼ်ႈၽႃႉၶႃႈဝႃႈ ပိုဝ်ႉၶိုၼ်ႈၽႃႉဢဝ်မီး ပေႃးၵဝ်ၶႃႈတေလႆႈတတ်းသရူးပဵၼ်ၽြႃးပဵၼ်ၸဝ်ႈၵေႃႈ ယႃႇပေႁႂ်ႈၶူၼ်ႁူဝ်ၵဝ်ၶႃႈၼႆႉ တူၵ်းလူင်းမႃးတီႈလိၼ်ၼႆၶႃႈဝႃႈ။ ယဝ်ႉၵေႃႈ ပိုဝ်ႉၶိုၼ်ႈၵႂႃႇ ယဝ်ႉၵေႃႈ မီးၶုၼ်ၽီၼၼ်ႉ ဢဝ်ထၢတ်ႇမႃးႁပ်ႉၶူၼ်ႁူဝ်ၸဝ်ႈၸၢႆးဝႆႉၶႃႈဝႃႈၼေႃႈ။ ၵေႃႈဢမ်ႇလႆႈတူၵ်းလူင်းမႃးတႄႉဢေႃႈ။ ၵမ်းၼႆႉ ဝၢႆးၼၼ်ႉမႃးၵေႃႈ မိူဝ်းလၢတ်ႈပႃးၼႂ်းဝၢင်းႁေ မိူဝ်းလၢတ်ႈပႃးသတေၸ်ပေႃႈၼႆဝႃႈ ႁႂ်ႈလၢတ်ႈဝႃႈ လုၵ်ႈၸၢႆးယူႇလီယူႇ လုၵ်ႈၸၢႆးဢမ်ႇပဵၼ်သင်ၼႆၶႃႈဝႃႈၼေႃႈ။ မႃႉၼၼ်ႉၵေႃႈ လူၺ်ႈလွင်ႈသေလၢႆႁႅင်းၼႃႇၼႆၵေႃႈ ႁၵ်ႉၸဝ်ႈၸၢႆးၼႆႉႁႅင်းၼႃႇဢေႃႈ ၼႆၵေႃႈ မႃႉၼၼ်ႉၵေႃႈ ပိၼ်ႈလူမ်ႉႁႅဝ်ၵေႃႈ လႆႈလူႉသဵင်ႈၵၢမ်ႇသုတ်းမုၼ်ၵႂႃႇ ယဝ်ႉၵေႃႈ ႁမ်ႉၶိုၼ်ႈမိူဝ်းပဵၼ်ၶုၼ်ၽီပႅတ်ႈၶႃႈဝႃႈၼေႃႈ။ ၸဝ်ႈၸၢႆးၼၼ်ႉၵေႃႈ ဢွၵ်ႇၵႂႃႇတႄႉၵေႃႈ ၵေႃႈမႆႈဢွၵ်ႇပူတ်ႇႁႃတြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၶႃႈၼေႃႈ။ ၶႃႈမီးလၢႆးသူတ်းၶၢဝ်းယၢမ်း 10 မူင်း တေႃႇထိုင် 11 မူင်းၶိုင်ႈၶႃႈ ၶိုၼ်းၼႆၶႃႈၼေႃႈ။ ပေႃးၸဝ်ႈလူဝ်ႇပပ်ႉၶႃႈ ပဵၼ်ဝူင်းဝိၼ်ဝူင်းၶႃႈ တဵၵ်းၶဝ်ႈမႃးတူၺ်းလႆႈၶႃႈ။ ၶႃႈပဵၼ်သၢႆပၼ်းထိူင်းၼႆၶႃႈၼေႃႈ။ ၶႃႈလၢႆးသူတ်းတၢင်း တိၵ်ႉတွၵ်ႉ ၶႃႈၼေႃႈ။ ၾၢၵ်ႇတိတ်းတၢမ်းၵႂႃႇၽွင်ႈၶႃႈၼေႃႈ။ တၢင်းၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ ၼႆၶႃႈၼေႃႈ။ တၢင်းၾဵတ်ႉပုၵ်ႉ သမ်ႉပဵၼ်ဝႆႉလိၵ်ႈတႆးၼႆၶႃႈၼေႃႈ။ တၢင်းတိၵ်ႉတွၵ်ႉ ၵေႃႈပဵၼ်ဝႆႉလိၵ်ႈတႆးလႄႈလိၵ်ႈထႆးၼႆၶႃႈၼေႃႈ။ ၸၢႆးပဝ်ႇလႅင်းၶႃႈၼေႃႈ။ ယဝ်ႉၵေႃႈ တၢင်းယူႇထုပ်ႉ သမ်ႉပဵၼ်ဝႆႉၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ၸၢႆးပဝ်ႇလႅင်းမိူၼ်ၵၼ်ၶႃႈ ၵူႈၵေႃႉၶႃႈၼေႃႈ။